Hi everyone, မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးလၢတ်ႈၼႄလွၵ်းလၢႆး ပုၼ်ႈတႃႇတေႁဵတ်းႁႂ်ႈၸၢတ်ႈပၢၼ်ႁဝ်းၶႃႈ မီးတၢင်းသိူဝ်းၸႂ်။ ယွၼ်ႉပိူဝ်ႈၼၼ် ၼင်ႇႁိုဝ်ႁဝ်းၶႃႈတေမီးတၢင်းသိူဝ်းၸႂ်ၼႆၼႆ ဢွၼ်ၵၼ်မႃးထွမ်ႇတူၺ်းဝီႇတီႇဢူဝ်ႇႁူဝ်ၼႆႉၶႃႈ။ ပုၼ်ႈတႃႇတေႁဵတ်းႁႂ်ႈၸၢတ်ႈပၢၼ်ႁဝ်းၶႃႈ မီးတၢင်းသိူဝ်းၼႆႉတႄႉၵေႃႈ တေမီးယူႇႁူၵ်းမဵဝ်းၶႃႈ။ ၶေႃႈမၢႆၼိုင်ႈတႄႉၵေႃႈၼႆ ႁဝ်းၶႃႈလူဝ်ႇလႆႈယွမ်းႁပ်ႉ လွင်ႈတႄႉၼႂ်းၸၢတ်ႈပၢၼ်ႁဝ်းၶႃႈႁႂ်ႈလႆႈၼႆ။ ယွၼ်ႉသင်လႃႇ ယွၼ်ႉပိူဝ်ႈဝႃႈ ၼႂ်းၸၢတ်ႈပၢၼ်ႁဝ်းၶႃႈၼႆႉ မီးလွင်ႈမၼ်ႈၵိုမ်းလႄႈ လွင်ႈဢမ်ႇမၼ်ႈၵိုမ်း တေၶဝ်ႈမႃးၽွမ်ႉၽွမ်ႉၵၼ်။ မၢင်ပွၵ်ႈၵေႃႈ ၶဝ်ႈမႃးယူႇၸွမ်းႁဝ်း ၸဵဝ်းၵႅပ်ႉၵမ်းသေ ပိုၼ်းၽၢတ်ႇယၢၼ်ၵႂႃႇၵေႃႈမီး၊ မၢင်ဢၼ်ၵေႃႈ ၶဝ်ႈမႃးယူႇၸွမ်းႁဝ်းတင်းႁိုင်ၼႆ။ ၼႂ်းသွင်လွင်ႈၼႆႉ လွင်ႈဢၼ်ႁဝ်းၶႃႈဢမ်ႇဢုပ်ႉပိူင်ႇလႆႈၼၼ်ႉ ႁဝ်းၶႃႈလူဝ်ႇမေႃပွႆႇဝၢင်းမၼ်းပႅတ်ႈ။ ၵူၺ်းၵႃႈ လွင်ႈဢၼ်ႁဝ်းၶႃႈဢုပ်ႉပိူင်ႇလႆႈ မိူၼ်ၸိူင်ႉၼင်ႇ ဢၼ်ၶဝ်ႈမႃးယူႇၸွမ်းႁဝ်းလႆႈတင်းႁိုင်ၼၼ်ႉၵေႃႈ ႁဝ်းၶႃႈလူဝ်ႇမေႃႁဵတ်းႁႂ်ႈမၼ်းပဵၼ်ဢၼ်လီလီလိူဝ်သေပိူၼ်ႈ ဢၼ်ၼင်ႇၵႃႈႁဝ်းၶႃႈႁဵတ်းလႆႈၼႆ။ ၶေႃႈမၢႆသွင် ၸႂ်ႉၸၢတ်ႈပၢၼ်ယူႇၸွမ်းပတ်ႉၸုပၼ်ႇ ယႃႇပေၵႂႃႇၵုမ်ႇၼႅင်ႈၸႂ် ယွၼ်ႉမိူဝ်ႈပူၼ်ႉမႃးၼႆ။ ယွၼ်ႉဝႃႈ ၶၢဝ်းယၢမ်းဢၼ်ပူၼ်ႉၵႂႃႇယဝ်ႉၼၼ်ႉ ပဵၼ်ဢၼ်ပူၼ်ႉၵႂႃႇယဝ်ႉ ဢမ်ႇမီးဝၼ်းဢဝ်ၶိုၼ်းလႆႈၼႆ။ ပႅတ်ႉသမ်ႉဝႃႈ ႁဝ်းလႆႈႁဵတ်းၽိတ်းၵေႃႈၵႂႃႇယဝ်ႉ ႁဝ်းႁဵတ်းၽိတ်းဝႆႉတၢင်းၽိတ်းယႂ်ႇၵေႃႈၵႂႃႇယဝ်ႉ ႁဝ်းၶႃႈဢမ်ႇထုၵ်ႇလီၵႂႃႇၼႅင်ႈၸႂ်ၸွမ်း လႄႈမွင်ၸႂ်ၸွမ်းမၼ်း။ ဢမ်ႇၼၼ် ႁဝ်းၶႃႈသေလၢႆၶိုၼ်းၶၢဝ်းယၢမ်းမိူဝ်ႈပူၼ်ႉမႃး၊ ဢမ်ႇၼၼ် သေလၢႆၶိုၼ်းဢူၺ်းၵေႃႉၵဝ်ႇ သေလၢႆသေလွင်ႈလွင်ႈ ၼႂ်းၶၢဝ်းယၢမ်းမိူဝ်ႈပူၼ်ႉမႃးၼၼ်ႉ သေလႄႈၵႂႃႇၼႅင်ႈၸႂ်ၸွမ်းမၼ်းၼၼ်ႉၼႆ ဢၼ်ၼႆႉၵေႃႈ တေႁဵတ်းႁႂ်ႈႁဝ်းၶႃႈ ဢမ်ႇမီးတၢင်းသိူဝ်းလႆႈၼႆ။ ယွၼ်ႉပိူဝ်ႈၼၼ်လႄႈ ယႃႇပေၵႂႃႇၼႅင်ႈၸႂ်ၸွမ်းမၼ်း။ ႁဝ်းၶႃႈလူဝ်ႇမေႃၸႂ်ႉၶၢဝ်းယၢမ်းႁဝ်းၶႃႈၼႆႉ ယူႇၸွမ်းပတ်ႉၸုပၼ်ႇ ၶၢဝ်းယၢမ်းမိူဝ်ႈလဵဝ်ၼႆႉ လႄႈၵမ်ႈၼမ် ၵႆႉၵႂႃႇဝူၼ်ႉၸွမ်း လွင်ႈဝၼ်းမိူဝ်းၼႃႈ ဝႃႈတေယူႇၸိူင်ႉႁိုဝ် တေၵိၼ်ၵႂႃႇၸိူင်ႉႁိုဝ် တေႁဵတ်းႁိုဝ်ယူႇသၢင်ႈၵႂႃႇလႄႈ ဢဝ်ပဵၼ်လွင်ႈတုၵ်ႉၶၶၢၼ်ၸႂ်ၼၼ်ႉၵေႃႈမီးၼႆ။ ဢၼ်ၼႆႉၵေႃႈၼႆ ႁဝ်းၶႃႈယႃႇပေၵႂႃႇဝူၼ်ႉၵၢင်ၸွမ်းမၼ်း။ ဝၼ်းမိူဝ်းၼႃႈဢၼ်ဝႃႈၼႆႉ ပဵၼ်ၶၢဝ်းယၢမ်းဢၼ်ပႆႇမႃးႁွတ်ႈထိုင် လႄႈပဵၼ်ၶၢဝ်းယၢမ်းဢၼ်တိုၵ်ႉၵိုတ်းၵႆၼႃႇ။ ႁဝ်းၶႃႈတေလႆႈထူပ်းဢီႈသင် တေလႆႈႁၼ်သင်ဢၼ်ထႅင်ႈဢၼ်ဝႃႈၼၼ်ႉ ႁဝ်းၶႃႈဢမ်ႇႁူႉလႆႈ။ ၵူၺ်းၵႃႈ ဢၼ်လီလိူဝ်သေပိူၼ်ႈတႄႉ ႁဝ်းၶႃႈဢဝ်ၶၢဝ်းယၢမ်းမိူဝ်ႈပူၼ်ႉမႃးၼၼ်ႉ ႁဵတ်းပဵၼ်ၶူးသွၼ် ၶိုၼ်းဢွၼ်ႁဝ်းၶႃႈ သိုပ်ႇၶၢဝ်းတၢင်းၵႂႃႇမိူဝ်းၼႃႈၼႆ ပႂ်ႉထႃႈလွင်ႈတၢင်းဢၼ်တေမႃးၼႂ်းၶၢဝ်းယၢမ်းဝၼ်းမိူဝ်းၼႃႈ ဢမ်ႇၼၼ် ၵႂၢမ်းပႃႇလိႁွင်ႉဝႃႈ ဢၼႃႇၵၢတ်ႈ။ ၶၢဝ်းယၢမ်းပတ်ႉၸုပၼ်ႇမိူဝ်ႈလဵဝ်ၼႆႉၼႆ ပဵၼ်ၶၢဝ်းယၢမ်းတိုဝ်ႉတၢင်းလီလိူဝ်သေပိူၼ်ႈ ပုၼ်ႈတႃႇႁဝ်းၶႃႈတေလႆႈႁဵတ်းသၢင်ႈ ႁဝ်းၶႃႈတေႁဵတ်းသင် ႁဝ်းၶႃႈတေႁဵတ်းပုၼ်ႈတႃႇယိူင်းဢၢၼ်းႁဝ်း ဢၼ်ႁဝ်းၶႂ်ႈလႆႈသေပိူၼ်ႈ ဢမ်ႇၼၼ် ႁဝ်းၶႃႈတေႁဵတ်းပုၼ်ႈတႃႇ ၵူၼ်းသေၵေႃႉၵေႃႉ ဢၼ်ႁဝ်းၶႃႈႁဵတ်းပၼ်ၼႆ ၼႂ်းၶၢဝ်းယၢမ်းပတ်ႉၸုပၼ်ႇၼႆႉ ပဵၼ်ၶၢဝ်းယၢမ်းဢၼ်လႅၵ်ႈလၢႆႈလႆႈ ၶၢဝ်းယၢမ်းမိူဝ်ႈပူၼ်ႉမႃးလႄႈ ၶၢဝ်းယၢမ်းဢၼႃႇၵၢတ်ႈၼႆႉ ဢၼ်ၼိုင်ႈၵေႃႈပဵၼ်ဢၼ်ဢမ်ႇပႆႇထိုင် ဢၼ်ၼိုင်ႈၵေႃႈသမ်ႉပဵၼ်ဢၼ်ပူၼ်ႉမႃးယဝ်ႉ။ ပုၼ်ႈတႃႇတေၶိုၼ်းၵႂႃႇလႅၵ်ႈလၢႆႈလႄႈ ပုၼ်ႈတႃႇတေၵႂႃႇပႂ်ႉႁပ်ႉမိုဝ်းပႂ်ႉထႃႈဝႃႈၼၼ်ႉ ယွၼ်ႉပိူဝ်ႈဝႃႈမၼ်းဢမ်ႇပဵၼ်လႆႈလႄႈၼႆ ယႃႇပေၵုမ်ႇၵႂႃႇၼႅင်ႈၸႂ်ၸွမ်းလႄႈ ယႃႇပေၵုမ်ႇၵႂႃႇဝူၼ်ႉၵၢင်ၸွမ်း ဢဝ်ၶၢဝ်းယၢမ်း ဢဝ်ၸႂ်ႁဝ်းပၵ်းၸပ်းဝႆႉၶၢဝ်းယၢမ်းပတ်ႉၸုပၼ်ႇၼႆႉသေလႄႈ ႁဵတ်းသၢင်ႈလွင်ႈပုၼ်ႈတႃႇဢၼ်ႁဝ်းၶႃႈၶႂ်ႈႁဵတ်းၵႂႃႇၼၼ်ႉ။ ၶေႃႈမၢႆသၢမ် လုမ်းလႃးပၢႆးယူႇလီႁႂ်ႈတဵမ်ထူၼ်ႈ။ ၼႂ်းလွင်ႈပၢႆးယူႇလီၼႆႉၵေႃႈ ပဵၼ်ထီႉၼိုင်ႈပုၼ်ႈတႃႇၸၢတ်ႈပၢၼ်ႁဝ်းၶႃႈယဝ်ႉ။ သင်ၸိူဝ်ႉဝႃႈပၢႆးယူႇလီႁဝ်းၶႃႈ ဢမ်ႇတဵမ်ထူၼ်ႈ ပဵၼ်သေၵႂႃႇလွင်ႈလွင်ႈ ပေႃးၼႆ ႁဝ်းၶႃႈမႅၼ်ႈၽွင်းမိူဝ်ႈတိုၵ်ႉႁဵၼ်းလိၵ်ႈႁိုဝ် ဢမ်ႇၼၼ် ၽွင်းတိုၵ်ႉႁဵတ်းၵၢၼ်ႁိုဝ်ၼႆ ၽွင်းယၢမ်းမိူဝ်ႈၼၼ်ႉ ႁဝ်းၶႃႈတေၶၢတ်ႇသေလွင်ႈလွင်ႈၵႂႃႇၼႆ။ ပေႃးဝႃႈႁဝ်းၶၢတ်ႇမႃးၼၼ်ႉ ပေႃးဝၢႆးမၼ်းမႃး ႁဝ်းၶႃႈၸၢင်ႈတေပဵၼ်လႆႈလွင်ႈၼႅင်ႈၸႂ် လွင်ႈတၢင်းမွင်ၸႂ် ႁႅင်းၸိူင်ႉၼၼ်လႄႈ ႁဝ်းၶႃႈလူဝ်ႇလႆႈဝႆႉပၢႆးယူႇလီၵေႃႈ ပဵၼ်ထီႉၼိုင်ႈၼႆ။ ႁဝ်းၶႃႈလူဝ်ႇလႆႈၼွၼ်းပၼ်ဢိမ်ႇဢိမ်ႇ ဢမ်ႇၼၼ် ၵိၼ်ပၼ်တၢင်းၵိၼ်ဢၼ်မီးဝီႇတႃႇမိၼ်ႇ လႄႈ ဢၼ်မီးၽွၼ်းလီမၼ်း။ မိူၼ်ၸိူင်ႉၼင်ႇ တၢင်းၵိၼ်မၢင်ဢၼ် ဢၼ်ဢမ်ႇမႅၼ်ႈၵၼ်တင်းပၢႆးယူႇလီႁဝ်းၶႃႈၼၼ်ႉၵေႃႈ ႁဝ်းၶႃႈထုၵ်ႇလီဝႄႈဝႆႉ။ တၢင်းၵိၼ်ၸိူဝ်းၼႆႉၵေႃႈ တေႁဵတ်းႁႂ်ႈႁဝ်းၶႃႈပၢႆးယူႇလီဢမ်ႇတဵမ်ထူၼ်ႈမိူၼ်ၵၼ်။ ယဝ်ႉၵေႃႈ ႁဝ်းၶႃႈလုၵ်ႉမႃးလဵၼ်ႈႁႅင်းပၼ်ၵူႈဝၼ်း ဢမ်ႇၼၼ် ႁဵတ်းႁႂ်ႈႁဝ်းၶႃႈတႅၵ်ႇၼိုင်ႈဝၼ်းၼိုင်ႈပွၵ်ႈၼႆ ၸိူဝ်းၼႆႉၵေႃႈ တေပဵၼ်ပၢႆးယူႇလီပုၼ်ႈတႃႇတူဝ်ႁဝ်းၶႃႈၼႃႇ တေပဵၼ်ပၢႆးယူႇလီပုၼ်ႈတႃႇတူဝ်ႁဝ်းၶႃႈ ႁဵတ်းႁႂ်ႈႁဝ်းၶႃႈဢမ်ႇလႆႈပဵၼ်တၢင်းၶႆႈတၢင်းၼၢဝ်လႄႈ ဢမ်ႇႁဵတ်းႁႂ်ႈႁဝ်းၶႃႈလႆႈသုမ်းၶၢဝ်းယၢမ်းတဵမ် ႁဵတ်းႁႂ်ႈႁဝ်းၶႃႈမွင်ၸႂ်ၼႅင်ႈၸႂ်ယွၼ်ႉမၼ်း လႄႈ ထႅင်ႈၶေႃႈၼိုင်ႈၵေႃႈ ႁဝ်းၶႃႈလူဝ်ႇမေႃလူတ်းယွမ်းပႅတ်ႈလွင်ႈၸႂ်ၸပ်း လွင်ႈၸႂ်ႁွႆႈႁဝ်းၶႃႈၼၼ်ႉ။ ႁဝ်းၶႃႈမၢင်ပွၵ်ႈၼႆႉ ၵႆႉၵႂႃႇၸႂ်ၸပ်းၸႂ်ႁွႆႈသေၵေႃႉၵေႃႉ ဢမ်ႇၼၼ်ၵေႃႈ ၶူဝ်းၶွင်သေပိူင်ပိူင်။ လွင်ႈၸႂ်ၸပ်းၸႂ်ႁွႆႈတီႈၼိူဝ်ၶူဝ်းၶွင်ၸိူဝ်းၼႆႉၵေႃႈ မၼ်းၸၢင်ႈတေႁဵတ်းႁႂ်ႈႁဝ်းၶႃႈ ပဵၼ်လွင်ႈမွင်ၸႂ်ၼႅင်ႈၸႂ် တေဢမ်ႇႁဵတ်းႁႂ်ႈႁဝ်းၶႃႈမီးတၢင်းသိူဝ်းၼႂ်းၸူဝ်ႈပၢၼ်ႁဝ်းၶႃႈၼႆ။ ၼႂ်းၵႃႈလွင်ႈပၢႆးယူႇလီၼႆႉၵေႃႈ ပဵၼ်ဢၼ်လွင်ႈယႂ်ႇဢၼ်ၼိုင်ႈၼႆ။ ပေႃးဝႃႈပၢႆးယူႇလီႁဝ်းၶႃႈဢမ်ႇၶႅမ်ႉၵႂႃႇ ဢမ်ႇယူႇလီၵႂႃႇ ပေႃးၼႆ ႁဝ်းၶႃႈၵေႃႈၸၢင်ႈတေလႆႈမီးတၢင်းမွင်ၸႂ်ၼႅင်ႈၸႂ် တေဢမ်ႇမီးတၢင်းသိူဝ်းလႆႈၼႂ်းၸၢတ်ႈပၢၼ်ႁဝ်းၶႃႈ။ ၶေႃႈမၢႆသီႇ ႁဵတ်းၵေႃႉၵူၼ်းႁႂ်ႈထုၵ်ႇမႅၼ်ႈလႄႈ ယႃႇႁႃယူႇၸွမ်းလွင်ႈဢၼ်တေႁဵတ်းႁႂ်ႈႁဝ်းၶႃႈၼၵ်းၸႂ်။ ၵၢၼ်တီႈႁဝ်းၶႃႈတေမီးဢူၺ်းၵေႃႉၼိုင်ႈၵေႃႉၼႆႉၵေႃႈ ပဵၼ်ဢၼ်လွင်ႈယႂ်ႇတႄႉတႄႉ။ သင်ၸိူဝ်ႉဝႃႈႁဝ်းၶႃႈၵႂႃႇလဵၼ်ႈၵေႃႉၺႃးဢူၺ်းၵေႃႉဢၼ်ဢမ်ႇလီ ဢူၺ်းၵေႃႉဢၼ်ၸၢင်ႈဝႃႈ ဢၼ်ၸၢင်ႈလႃႇ ဢၼ်ဢမ်ႇမေႃႁွင်ႉၸိုဝ်ႈၵၼ်လီလီ ဢမ်ႇၼၼ်ၵေႃႈ ဢၼ်ဢမ်ႇမေႃၸွႆႈထႅမ်ၼိူဝ်ၵၼ်ၸိူဝ်းၼႆႉၵေႃႈ တေၸၢင်ႈပၼ်လွင်ႈတုၵ်ႉၶၼႂ်းၸၢတ်ႈပၢၼ်ႁဝ်းၼႆ။ ယွၼ်ႉပိူဝ်ႈဝႃႈ တေလဵၼ်ႈၵေႃႉၵူၼ်း တေႁႃဢူၺ်းၵေႃႉၼႆႉၵေႃႈ လီႁႃလီလီ လီဝူၼ်ႉထတ်းသၢင်လီလီသေ ၸင်ႇလဵၼ်ႈၵေႃႉၼႆ။ ယွၼ်ႉဝႃႈ ဢူၺ်းၵေႃႉမၢင်ၵေႃႉၼႆႉၵေႃႈ လီယူႇ မၢင်ၵေႃႉၵေႃႈဢမ်ႇလီ မၢင်ၵေႃႉၵေႃႈၸၢင်ႈပၼ်တၢင်းမႆႈၸႂ်ႁဝ်း မၢင်ၵေႃႉၵေႃႈၸၢင်ႈပၼ်တၢင်းမူၼ်ႈသိူဝ်းႁဝ်းယူႇ။ ၵူၺ်းၵႃႈ ဢူၺ်းၵေႃႉၵမ်ႈၼမ်ၼမ် ဢူၺ်းၵေႃႉလီဢၼ်ဝႃႈၼႆႉ မၼ်းဢေႇ ယွၼ်ႉပိူဝ်ႈဝႃႈ တႃႇတေႁႃဢူၺ်းၵေႃႉလီလီလႆႈၼိုင်ႈၵေႃႉၵေႃႈၼႆႉ ဢမ်ႇငၢႆႈငၢႆႈ။ ယွၼ်ႉပိူဝ်ႈၼၼ်လႄႈ တႃႇတေလဵၼ်ႈၵေႃႉဢူၺ်းၵေႃႉၼိုင်ႈၵေႃႉၼႆႉၵေႃႈ ထုၵ်ႇလီလိူၵ်ႈလီလီ ပုၼ်ႈတႃႇတေႁဵတ်းႁႂ်ႈႁဝ်းၶႃႈမီးတၢင်းသိူဝ်း။ သင်ၸိူဝ်ႉဝႃႈ ႁဝ်းၶႃႈလဵၼ်ႈၵေႃႉဢူၺ်းၵေႃႉထုၵ်ႇမႅၼ်ႈ လဵၼ်ႈၵေႃႉဢူၺ်းၵေႃႉ ဢၼ်မႅၼ်ႈၵၼ်တင်းႁဝ်း ဢၼ်ပၢႆးဝူၼ်ႉမိူၼ်ႁဝ်း ဢၼ်ယူႇၸွမ်းၵၼ်လႆႈ ဢၼ်မေႃလၢတ်ႈတေႃႇၵၼ်ၼႆ ဢူၺ်းၵေႃႉၸိူဝ်းၼႆႉၼႆႉ ၶဝ်ၸၢင်ႈတေမေႃပၼ်ႁႅင်းၸႂ်ႁဝ်း ၽွင်းယၢမ်းမိူဝ်ႈႁႅင်းၸႂ်ႁဝ်းတူၵ်း ဢမ်ႇၼၼ်ၵေႃႈ တေမေႃၸွႆႈထႅမ်ႁဝ်းၸိူဝ်းၼႆႉၼႆႉ။ လွင်ႈၸိူဝ်းၼႆႉၼႆႉ ပေႃးဝႃႈဢူၺ်းၵေႃႉႁဝ်းၸွႆႈထႅမ်ႁဝ်းမႃးၼႆ လွင်ႈတၢင်းသိူဝ်း လွင်ႈတၢင်းတုၵ်ႉ လွင်ႈတၢင်းၶီႁဝ်းၼၼ်ႉၵေႃႈ တေႁၢႆၵႂႃႇသေလႄႈ လွင်ႈတၢင်းသိူဝ်းၼၼ်ႉၵေႃႈ တေၽုတ်းပေႃႇၶိုၼ်ႈမႃး။ လႄႈ ယႃႇပေၵႂႃႇယူႇၸွမ်းလွင်ႈဢၼ်တေႁဵတ်းႁႂ်ႈၼၵ်းၸႂ်ၼႆ မိူၼ်ၸိူင်ႉၼင်ႇဝႃႈ လွင်ႈတၢင်းမၢင်လွင်ႈ ၶူဝ်းၶွင်မၢင်ဢၼ် ဢၼ်မၢင်ၸိူဝ်းၸိူဝ်းၼႆႉၵေႃႈ ၸၢင်ႈတေႁဵတ်းႁႂ်ႈႁဝ်းၶႃႈမီးလွင်ႈတၢင်းၼၵ်းၸႂ် လႄႈ တေႁဵတ်းႁႂ်ႈႁဝ်းၶႃႈမီးလွင်ႈမႆႈၸႂ် ႁဵတ်းႁႂ်ႈႁဝ်းၶႃႈမီးတၢင်းသိူဝ်းလႆႈ။ ယွၼ်ႉပိူဝ်ႈၼၼ်လႄႈ ၼႂ်းသွင်လွင်ႈၼႆႉၵေႃႈ ပဵၼ်ဢၼ်လွင်ႈယႂ်ႇတႄႉတႄႉဝႃႈဝႃႈ။ ၶေႃႈမၢႆ 5 ယိူင်းဢၢၼ်းလဵၵ်ႉလဵၵ်ႉ ပုၼ်ႈတႃႇၸၢတ်ႈပၢၼ်ၸဝ်ႈၵဝ်ႇ။ ၼႂ်းၶေႃႈမၢႆ 5 ၼႆႉၵေႃႈ ႁဝ်းၶႃႈလူဝ်ႇလႆႈမီးယိူင်းဢၢၼ်းလဵၵ်ႉလဵၵ်ႉ ပုၼ်ႈတႃႇၼႂ်းၸၢတ်ႈပၢၼ်ၸဝ်ႈၵဝ်ႇ ဢၼ်ႁဝ်းၶႃႈတေလုၵ်ႉမႃးႁဵတ်းၵူႈဝၼ်းဝၼ်း။ ၼိုင်ႈဝၼ်းၼႆႉ ႁဝ်းၶႃႈတေလုၵ်ႉမႃးႁဵတ်းသင် တေၵႂႃႇတၢင်းလႂ် တေပႆတၢင်းလႂ်ၼႆ ၼင်ႇႁိုဝ်လုၵ်ႉမႃးၵၢင်ၼႂ် ႁဝ်းၶႃႈတေဢမ်ႇၵႂၢင် တေဢမ်ႇလႆႈမႆႈၸႂ်ၶီၸႂ် လွင်ႈတၢင်းၵႂႃႇ တၢင်းၵိၼ်တၢင်းယမ်ႉႁဝ်းၶႃႈၼၼ်ႉၵေႃႈ ႁဝ်းၶႃႈလူဝ်ႇလႆႈမီးယိူင်းဢၢၼ်းဝႆႉ။ ဢမ်ႇၼၼ် ႁဝ်းၶႃႈတေၵႂႃႇလႄႇသူၼ်သိူဝ်း ၵႂႃႇလႄႇသူၼ်သတ်း ၵႂႃႇလႄႇသူၼ်မွၵ်ႇ ၵႂႃႇလႄႇသေတီႈတီႈ ဢမ်ႇၼၼ် ၵႂႃႇလႄႇၼႂ်းထိူၼ်ႇ ၵႂႃႇလႄႇပႃႇ ၵႂႃႇလႄႇႁႆႈလႄႇလွႆ ၸိူဝ်းၼႆႉၵေႃႈၼႆ ၸၢင်ႈတေႁဵတ်းႁႂ်ႈႁဝ်းၶႃႈမီးတၢင်းသိူဝ်း ၵႂႃႇလႆႈၵႂႃႇယၵ်ႉ ၵႂႃႇယဵမ်ႈ ၵႂႃႇမုင်ႈႁၼ် ၶူဝ်းၶွင်လၢႆလၢႆဢၼ်လႄႈ တေႁဵတ်းႁႂ်ႈႁဝ်းၶႃႈမီးတၢင်းသိူဝ်းမႃး ၵျေႃႇၸႂ်မႃးၼႆ ၸိူဝ်းၼႆႉၵေႃႈ ပဵၼ်ဢၼ်လမ်ႇလွင်ႈဢၼ်ၼိုင်ႈ။ ဢမ်ႇၼၼ် ႁဝ်းၶႃႈဢမ်ႇမီးတီႈလႄႇသေဢၼ်ၼၼ်ႉၼႆၵေႃႈ ႁဝ်းၶႃႈယူႇတီႈႁိူၼ်းသေၵေႃႈ ႁဵတ်းသူၼ်မွၵ်ႇ ႁဵတ်းသူၼ်ၽၵ်း ဢမ်ႇၼၼ်ၵေႃႈ ႁဝ်းၶႃႈမီးသတ်းလဵင်ႉသေလႄႈ မိူၼ်ၼင်ႇ ႁဝ်းၶႃႈမီးသတ်းလဵင်ႉ မိူၼ်ၼင်ႇၵႆႇ မိူၼ်ၼင်ႇမႃ မိူၼ်ၼင်ႇမႅဝ်းၶဝ်ၸိူဝ်းၼႆႉသေလႄႈ ႁဝ်းၶႃႈၵေႃႈ မီးတၢင်းသိူဝ်းၸွမ်းသတ်းဢွၼ်ႇ သတ်းလဵင်ႉႁဝ်းၶႃႈလႆႈ။ ၶေႃႈမၢႆ 6 ၽိုၵ်းပွႆႇဝၢင်း။ လွင်ႈၵၢၼ်ပွႆႇဝၢင်းၼႆႉ ပဵၼ်ႁူဝ်ၸႂ်တၢင်းမူၼ်ႈသိူဝ်း။ ပေႃးဝႃႈႁဝ်းၶႃႈဢမ်ႇမီးလွင်ႈပွႆႇဝၢင်း ပေႃးဝႃႈၼႆ တွၼ်ႈတႃႇႁဝ်းၶႃႈတေမီးတၢင်းသိူဝ်းၸႂ်ၼၼ်ႉ ဢမ်ႇပဵၼ်လႆႈ။ ယွၼ်ႉပိူဝ်ႈၼၼ်လႄႈ ဢွၼ်တၢင်းသုတ်း ပိူၼ်ႈသုတ်းၼႆႉ ႁဝ်းၶႃႈလူဝ်ႇလႆႈမေႃပွႆႇဝၢင်း ႁဝ်းၶႃႈလူဝ်ႇမေႃၽိုၵ်းပွႆႇဝၢင်း။ ပေႃးဝႃႈႁဝ်းၶႃႈဢမ်ႇမီးလွင်ႈပွႆႇဝၢင်း ပေႃးဝႃႈၼႆ တွၼ်ႈတႃႇႁဝ်းၶႃႈတေမီးတၢင်းသိူဝ်းၸႂ်ၼၼ်ႉ ဢမ်ႇပဵၼ်လႆႈ။ ယွၼ်ႉပိူဝ်ႈၼၼ်လႄႈ ဢွၼ်တၢင်းသုတ်း ပိူၼ်ႈသုတ်းၼႆႉ ႁဝ်းၶႃႈလူဝ်ႇလႆႈမေႃပွႆႇဝၢင်း ႁဝ်းၶႃႈလူဝ်ႇမေႃၽိုၵ်းပွႆႇဝၢင်း ႁဝ်းၶႃႈလူဝ်ႇမေႃပွႆႇဝၢင်း လွင်ႈတၢင်းဢၼ်ႁဝ်းၶႃႈဢမ်ႇၵျိူၵ်ႈ လွင်ႈတၢင်းဢၼ်ႁဝ်းၶႃႈဢမ်ႇလူဝ်ႇ ဢၼ်ၶဝ်ႈမႃးၼႂ်းၸၢတ်ႈပၢၼ်ႁဝ်းၶႃႈၼၼ်ႉၼႆ။ ၵၢၼ်တီႈပွႆႇဝၢင်းၼႆႉ တေႁဵတ်းႁႂ်ႈႁဝ်းၶႃႈၵတ်းယဵၼ်ၼႆသင် ၵၢၼ်တီႈႁဝ်းၶႃႈမေႃပွႆႇဝၢင်းၼႆႉ တေပၼ်တၢင်းၵတ်းယဵၼ်ႁဝ်းၶႃႈလႆႈတင်းၼမ်။ ၸိူဝ်ႉဝႃႈၼႆ ပဵၼ်ထၢၼ်ႇၾႆးဢၼ်ၼိုင်ႈ ပေႃးဝႃႈၼႆ ႁဝ်းၶႃႈယိပ်းမၼ်းဝႆႉႁိုင်ႁိုင် ပေႃးၼႆ ထၢၼ်ႇၾႆးၼၼ်ႉ တေႁဵတ်းႁႂ်ႈမိုဝ်းႁဝ်းမႆႈလႄႈ တေႁဵတ်းႁႂ်ႈမိုဝ်းႁဝ်းမႆႈလႄႈ တေႁဵတ်းႁႂ်ႈမိုဝ်းႁဝ်းပွင်းၵႂႃႇ လႄႈ ႁဝ်းၶႃႈတေလႆႈတၢင်းၸဵပ်း။ ၵူၺ်းၵႃႈ သင်ၸိူဝ်ႉဝႃႈ ႁဝ်းၶႃႈထိင်းၺႃးၵမ်းၼိုင်ႈသေလႄႈ ၶုၼ်ပွႆႇပႅတ်ႈဝႆးဝႆး ပေႃးၼႆ ထၢၼ်ႇၾႆးၼၼ်ႉၵေႃႈ တေဢမ်ႇတၼ်းမႆႈမိုဝ်းႁဝ်း ထိုင်တီႈပွင်းလႆႈ ပေႃးလႆႈတၢင်းၸဵပ်းၵႂႃႇၸိူင်ႉၼၼ်။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈလူဝ်ႇမေႃပွႆႇဝၢင်း ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈမေႃပွႆႇဝၢင်း။ ႁဝ်းၶႃႈယႃႇပေတၢင်ႇတၢင်းၽိတ်းၼိူဝ်တူဝ်ၸဝ်ႈၵဝ်ႇ။ မၢင်ပွၵ်ႈၼႆႉ ၸၢင်ႈတေမီးၵူၼ်းသေၵေႃႉၵေႃႉ မႃးဝႃႈႁဝ်း မႃးသႄႉၼႄးႁဝ်း မႃးလၢတ်ႈၼႄႁဝ်း လွင်ႈတၢင်းသေပိူင်ပိူင် ပုၼ်ႈတႃႇႁဝ်းၶႃႈတေႁဵတ်းယိူင်းမၢႆ ပုၼ်ႈတႃႇႁဝ်းၶႃႈတေႁဵတ်းယိူင်းဢၢၼ်းႁဝ်းၼႆ။ မၢင်ပွၵ်ႈၼႆႉ ၶေႃႈၵႂၢမ်းၵူၼ်းၸိူဝ်းၼၼ်ႉ ၶဝ်မႃးလၢတ်ႈပၼ်ႁဝ်းၼႆ ၸၢင်ႈတေႁဵတ်းႁႂ်ႈႁဝ်းထၢင်ႇၽိတ်းတူဝ်ၸဝ်ႈၵဝ်ႇၵႂႃႇၶိုၼ်းၵေႃႈမီး။ တေထၢင်ႇၽိတ်းၸိူင်ႉႁိုဝ်လႃႇ။ မၢင်ပွၵ်ႈၼႆႉ ပိူၼ်ႈမႃးဝႃႈႁင်းႁဝ်းႁႅင်းၼႃႇလႄႈ ထိုင်တီႈႁဝ်းပေႃးဝူၼ်ႉဝႃႈ တူဝ်ၸဝ်ႈၵဝ်ႇၼႆႉၽိတ်းတႄႉႁႃႉ ဢမ်ႇၼၼ် တူဝ်ၸဝ်ႈၵဝ်ႇၼႆႉ ပဵၼ်ၵူၼ်းယၢမ်ႈၵႂႃႇပႅတ်ႈတႄႉႁိုဝ်ၼႆ။ ယွၼ်ႉပိူဝ်ႈၸိူဝ်းၼႆႉၼႆ ထႅင်ႈလွင်ႈၼႆႉၵေႃႈ ယႃႇပေတၢင်ႇတၢင်းၽိတ်းၼိူဝ်တူဝ်ၸဝ်ႈၵဝ်ႇၼႆ။ လွင်ႈတၢင်ႇတၢင်းၽိတ်းၼိူဝ်တူဝ်ၸဝ်ႈၵဝ်ႇၼႆႉၵေႃႈ ၸၢင်ႈႁဵတ်းႁႂ်ႈတၢင်းမူၼ်ႈသိူဝ်း လႄႈ တၢင်းၵျေႃႇသိူဝ်းတီႈၸႂ်ႁဝ်းၶႃႈၼၼ်ႉ ယုပ်ႈယွမ်းလူင်း။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ႁဝ်းၶႃႈဢမ်ႇတႅၵ်ႈၼိူင်းၼႆ ယႃႇပေၵႂႃႇတႅၵ်ႈၼိူင်းၵၼ်တင်းၵူၼ်းတၢင်ႇၵေႃႉ။ သင်ၸိူဝ်ႉဝႃႈ ႁဝ်းၶႃႈဢဝ်တူဝ်ၵႂႃႇတႅၵ်ႈၼိူင်းၵၼ်တင်းၵူၼ်းတၢင်ႇၵေႃႉ ပေႃးဝႃႈၼႆ ႁဝ်းၶႃႈ ႁႅင်းၸႂ်ႁဝ်းၶႃႈတေတူၵ်းငၢႆႈ တေဢမ်ႇမီးႁႅင်းၸႂ်ၼႆ။ ယွၼ်ႉပိူဝ်ႈၼၼ်လႄႈ ၵၢၼ်တႅၵ်ႈၼိူင်းၼႆႉၵေႃႈ လီလႆႈဝႄႈဝႆႉတႄႉတႄႉ။ ၼင်ႇႁိုဝ်ႁဝ်းၶႃႈတေမီးတၢင်းသိူဝ်းၼၼ်ႉၼႆ ႁဝ်းၶႃႈလူဝ်ႇလႆႈဝႄႈပႅတ်ႈ လွင်ႈၵၢၼ်တႅၵ်ႈၼိူင်း ဢဝ်တူဝ်ၸဝ်ႈၵဝ်ႇၵႂႃႇတႅၵ်ႈၼိူင်းၵၼ်တင်းပိူၼ်ႈ။ ၼႂ်းၵႃႈႁူၵ်းၶေႃႈၼႆႉၼႆႉ သင်ၸိူဝ်ႉဝႃႈမၼ်းမီးၽွၼ်းလီ ပုၼ်ႈတႃႇဢူၺ်းၵေႃႉၶဝ်ယူႇ ပေႃးၼႆ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၾေႃးလူဝ်းဝႆႉပၼ်သေလႄႈ ပႂ်ႉဢွၼ်ၵၼ်သိုပ်ႇတူၺ်းဝီႇတီႇဢူဝ်းမႂ်ႇ ဢၼ်တေမႃးထႅင်ႈတၢင်းၼႃႈၼႆႉသေၵမ်း။ တွၼ်ႈတႃႇဝီႇတီႇဢူဝ်းႁူဝ်ၼႆႉတႄႉၵေႃႈ တေယဝ်ႉၵႂႃႇတီႈၼႆႈသေယဝ်ႉလႄႈ ၸင်ႇၵွႆႈထူပ်းၵၼ်ၼႂ်းဝီႇတီႇဢူဝ်းမႂ်ႇ ဢၼ်တေမႃးထႅင်ႈ။ မႂ်ႇသုင်တင်းသဵင်ႈၶႃႈ။